ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 9 ၶိုၼ်ႈမႃး ဝႃႈလႆႈယူႇ 3 ၶမ်ႈ၊ လိူၼ် 10 မိူင်းၶိုၼ်ႈမႃး ဝႃႈလႆႈယူႇ 2 ၶမ်ႈ။ ပီၶရိတ်ႉ ဝၼ်းထီႉ 27 လိူၼ်ၸုၼ်ႇလၢႆႇ ပီ 2025 ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ် တီႈႁဝ်းတေလႆႈမႃးယၢင်ႈၸၢင်ႈ ၶဝ်ႈၸူးၼိပ်ႉပၢၼ်ႇ ႁွတ်ႈမႃးထိုင်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၶၢဝ်းယၢမ်း 6 မူင်းၶမ်ႈ တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း ႁဝ်းတေလႆႈမႃး ၽိုၵ်းတႃႇတေမေႃဝႆႉဝၢင်းတူဝ်ဝၢင်းၸႂ်လႆႈၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ။ ပွင်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈၼႆ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ။ ၸွင်ႇဝႃႈ တီႈဢၼ်မၼ်းႁၼ်ငၢႆႈ ႁၼ်ၽႆး ႁၼ်ဝႆးၼၼ်ႉၼၼ်ႉ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းႁဵတ်းၵၢၼ်ယူႇသေႇသေႇ ႁဵတ်းၵၢၼ်ယူႇၵူႈၶိင်ႇၵူႈၶၢဝ်းယၢမ်း တင်ႈတႄႇဢၼ်ႁဝ်းၵိူတ်ႇဢွၵ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းၶဝ်ႈဢွၵ်ႇ ၶဝ်ႈဢွၵ်ႇတိၵ်းတိၵ်းဢႃႈ၊ တွင်ႉၵေႃႈမၼ်းပွင်း ဝႅပ်ႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၼႆႉ မၼ်းၵိုတ်းပႅတ်ႈယဝ်ႉၼႆၵေႃႈ တိုၼ်းတၢႆဢႃႈ။ ပေႃးလူမ်းထူၺ်ႈၸႂ်ဢမ်ႇမီးၵေႃႈ ပတ်ႉၵႃႈလႄႈ ယင်းတိုၵ်ႉမီးယူႇဢႃႈ လူမ်းထူၺ်ႈၸႂ်မိူဝ်ႈလဵဝ်။ ပေႃးဢမ်ႇမီးၵေႃႈ ၵိုတ်းပႅတ်ႈၵေႃႈ ၵႂႃႇယဝ်ႉဢႃႈ၊ တၢႆယဝ်ႉဢႃႈ။ ပေႃးတၢႆယဝ်ႉ မၼ်းတေလႆႈၵႂႃႇၵိူတ်ႇၶိုၼ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းၸိူင်ႉႁိုဝ်ၼႆ မၼ်းပျႃးၼႄၸိုဝ်ႈ မၼ်းမွၵ်ႇ ၸိူင်ႉဢၼ်ဝႃႈၼၼ်ႉ မၼ်းမွၵ်ႇဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်းၼႆ၊ မၼ်းပဵၼ်တီႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ ဝူၼ်ႉတၢင်းလင်ၵေႃႈလီ ဝူၼ်ႉတၢင်းၼႃႈၵေႃႈလီ ဢမ်ႇဝူၼ်ႉၼၼ်ႉၵေႃႈလီ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈၼၼ်ႉၵေႃႈ ယင်းဢမ်ႇပႆႇထိုင်တိူဝ်ႉ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းဝႆႉၼင်ႇၵဝ်ႇ။ ပေႃးၵႂႃႇထၢင်ႇတၢင်းၼႃႈၼၼ်ႉ ဢၼ်မၼ်းႁၼ်ယူႇ ဢမ်ႇဝူၼ်ႉ ဝူၼ်ႉယူႇ ဢမ်ႇႁၼ်ၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ။ ၽိုၵ်းတႃႇတေႁႂ်ႈႁဝ်းပေႃးႁတ်းၸုၼ်ႉတူဝ်၊ ၽိုၵ်းတႃႇတေႁႂ်ႈႁဝ်းပေႃးႁတ်းၸုၼ်ႉၸႂ်၊ ၽိုၵ်းတႃႇတေႁႂ်ႈႁဝ်းပေႃးႁတ်းၸုၼ်ႉၸဵပ်း၊ ယဝ်ႉၵေႃႈ ႁႂ်ႈဝၢင်းပဵၼ်ဢၼတ်ႉတလႆႈ။ ဢၼ်ၼႆႉၵေႃႈ ႁူဝ်လူင်ငဝ်ႈပိုင်းမၼ်းၼႆႉ ၼႆႉၵေႃႈ ႁဝ်းၵေႃႈ ပႆၸိမ်းၵိူဝ်မၼ်းၵႂႃႇလွႆးလွႆး။ ၵမ်းပေႃးယဝ်ႉၼႆၵေႃႈ ႁဝ်းတေလႆႈ ၵိၼ်တူၺ်းၼမ်ႉ ၵိၼ်တူၺ်းလွၼ်ႉမၼ်း။ ပေႃးၵိၼ်တူၺ်းလွၼ်ႉမၼ်း ၼမ်ႉမၼ်းသဵင်ႈယဝ်ႉၼႆၵေႃႈ သမ်ႉၶိုၼ်းတေလႆႈလၢင်ႉဝၢၼ်ႇ၊ ပေႃးလၢင်ႉဝၢၼ်ႇယဝ်ႉ သမ်ႉၶိုၼ်းတေငူပ်ႉဝၢၼ်ႇ။ ၼႆႉ ၵၢၼ်ဢၼ်ႁဝ်းႁေႃးတြႃးၼႆႉၵေႃႈ မၼ်းမီးပဵၼ်တွၼ်ႈပဵၼ်တွၼ်ႈ။ မိူဝ်ႈႁဝ်းဢမ်ႇပႆႇႁူႉပွင်ႇၸႅင်ႈလႅင်းၸႂ်လိုၵ်ႉလိုၵ်ႉတိူဝ်ႉၵေႃႈ ႁဝ်းၸိမ်းၵိူဝ်မၼ်းတူၺ်းဢွၼ်တၢင်းၵွၼ်ႇ။ ၵွပ်ႈပိူဝ်ႈသင်ၼႆ မိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈႁေႃးတြႃး ၵပ်းၵၢႆႇလူၺ်ႈလွင်ႈဢၼတ်ႉတ သုတ်းၵႂႃႇယဝ်ႉသွင်တွၼ်ႈ။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းႁေႃးထမ်ႇမသဵတ်ႈၸႃႇ မိူဝ်ႈလိူၼ်ပႅတ်ႇမူၼ်းၼၼ်ႉ ၽီၶဝ်သၢင်ၶဝ်လႆႈတြႃးၵႂႃႇ၊ ၸဝ်ႈၵေႃးတၺ တူၵ်းပဵၼ်သေႃးတႃႇပၢၼ်ႇၵႂႃႇ၊ ထိုင်မႃးႁေႃးတြႃး ဢၼတ်ႉတလၵ်ႉၶၼသုတ်ႈ မိူဝ်ႈလိူၼ်ပႅတ်ႇ လွင်ႈၼိုင်ႈၶမ်ႈ ၸဝ်ႈၵေႃးတၺၼၼ်ႉၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈဝပ်ႉပၼၼ်ႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ၊ ထိုင်မႃးႁေႃးတြႃး ဢၼတ်ႉတလၵ်ႉၶၼသုတ်ႈ ထႅင်ႈၵမ်းၼိုင်ႈ မိူဝ်ႈလိူၼ်ပႅတ်ႇ လွင်ႈသွင်ၶမ်ႈၼၼ်ႉၼႆႉၵေႃႈ ၸဝ်ႈၵေႃးတၺၼၼ်ႉ မၼ်းပွင်ႇတီႈယူႇၼၼ်ႉၼႃႇ ရူႇပၶၼ်ႇထႃႇ ဢၼတ်ႉတ။ ၸဝ်ႈဝပ်ႉပၼႆႉၵေႃႈ သမ်ႉပွင်ႇၸႅင်ႈလႅင်းၸႂ် တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵေႃႈၼႆ ႁွတ်ႈထိုင်မႃး မိူဝ်ႈလိူၼ်ပႅတ်ႇ လွင်ႈသွင်ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈမႃးႁေႃး ဢၼတ်ႉတလၵ်ႉၶၼသုတ်ႈ ယဝ်ႉၵေႃႈ ဢဝ်ၸဝ်ႈဝပ်ႉပၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ မၼ်းၸဝ်ႈမႃးပွင်ႇၸႅင်ႈလႅင်းၸႂ် တီႈၸႂ်ၼႆႉ ဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ၊ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတၼၼ်ႉၼႃႇ။ ၵေႃႈၼႆ ၸဝ်ႈပတိယၼၼ်ႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵေႃႈၼႆ ႁွတ်ႈထိုင်မႃး ၽွင်းယၢမ်းလဵဝ် ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေလႆႈသပ်းလႅင်း ၵပ်းၵၢႆႇလူၺ်ႈလွင်ႈဝေႇတၼႃႇၼႆႉ ပဵၼ်ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၵူၺ်းၵႃႈ မိူဝ်ႈဢၼ်ႁဝ်းယင်းတေ ယင်းပႆႇၸိမ်းတူၺ်းလွၼ်ႉ ပႆႇၸိမ်းတူၺ်းဢၼ်လိုၵ်ႉလမ်ႇၵမ်ႇၽီႇမၼ်းၼႆၵေႃႈ ႁဝ်းၵေႃႈဢဝ်လွင်ႈဝုတ်ႉထု သႃႇသၼသၢၵ်ႈသေႇ ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ ၵပ်းၵၢႆႇလူၺ်ႈလွင်ႈဝေႇတၼႃႇၼႆႉ ၵပ်းၵၢႆႇလူၺ်ႈလွင်ႈတုၵ်ႉၶဝေႇတၼႃႇ သုၶဝေႇတၼႃႇ ၵပ်းၵၢႆႇလူၺ်ႈဢၼ်သုၶဝေႇတၼႃႇၼႆႉပဵၼ်လေႃးၽ တုၵ်ႉၶဝေႇတၼႃႇၼႆႉမၼ်းပဵၼ်တေႃးသဝႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈလေႃးၽလႄႈတေႃးသဝႃႇ။ ပေႃးဝႃႈမီးလွင်ႈတၢင်းသုၶၵတ်းယဵၼ်ၸႂ်ၼႆၵေႃႈ ၶႂ်ႈလႆႈယူႇတီႈတီႈၼၼ်ႉ ႁွင်ႉဝႃႈပဵၼ်လေႃးၽဝႃႇ။ မိူၼ်ၼင်ႇသဵင်လီ ႁၢင်ႈလီ ဢၢႆႁွမ် ဢရသႃႇဢၼ်လီ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၸႂ်ၼႃႇၼႆႉ ပဵၼ်လေႃးၽဝႃႇၼၼ်ႉ။ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီႉယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ မီးပွၵ်ႈဝႃႈ လေႃးၽၼၼ်ႉ။ ၵေႃႈၼႆ ပေႃးသဵင်လီၼႆ ဢမ်ႇၸိူၵ်ႈဝႃႈ ဢမ်ႇၸိူၵ်ႈသဵင်ၼႆႉ ႁၢင်ႈၼႆႉၵေႃႈဢမ်ႇႁၢင်ႈလီ သဵင်ၼႆႉၵေႃႈဢမ်ႇလီထွမ်ႇ ဢၼ်ၼႆႉၵေႃႈဢမ်ႇမဵၼ်ၼႃႇ ဢၼ်ၼႆႉၵေႃႈဢမ်ႇလီၵိၼ် ဢၼ်ၼႆႉၵေႃႈဢမ်ႇလီၼုင်ႈ ဢၼ်ၼႆႉၵေႃႈဢမ်ႇၸိူၵ်ႈၸႂ်ၶဝ်ႁိုဝ်မဵဝ်းၼႆဝႃႈ လုၵ်ႉတီႈဢၼ်ၼၼ်ႉမႃးဝႃႈ။ သႃႇသၼသၢၵ်ႈသေႇတၼ်ႉ မၼ်းမီးလွင်ႈတၢင်းၸိူင်ႉႁိုဝ် မိူဝ်ႈၽြႃးပဵၼ်ၸဝ်ႈႁဝ်းယူႇသဝ်းတီႈဝတ်ႉၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လႆႈလူႇဝႆႉ ၼႂ်းမိူင်းသႃႇဝတ်ႉထိၼၼ်ႉ ပိူၼ်ႈၵႆႉႁေႃးၵၼ်ၼႃႇ ၸေႇတဝၼဢႃႇရၢမ်းၼၼ်ႉၼႃႇ တီႈၵျွင်းၶွင်ဢၼႃႇထပိၼ်ႇတိၵသထေး လႆႈလူႇဝႆႉၼၼ်ႉ ထိုင်မႃးၶမ်ႈၶိုၼ်းၼိုင်ႈၼႆႉ မၼ်းပဵၼ်သုတ်ႈၶွင် သဵတ်ႈၸႃးၼၼ်ႉၼႃႇ သဵတ်ႈၸႃႇဝလႃႉသုတ်ႈၼၼ်ႉၼႃႇ လုၵ်ႉတီႈဢဝ်ၼႂ်းမိူင်းၽီလႄႈ ႁွတ်ႈထိုင်မႃးတီႈၽြႃးပဵၼ်ၸဝ်ႈ မိူဝ်ႈတဵင်ႈၶိုၼ်းၼၼ်ႉ ၵွပ်ႈပိူဝ်ႈသင်ၼႆ ပေႃးၵၢင်ဝၼ်းမႃးၼႆႉ ၽြႃးပဵၼ်ၸဝ်ႈႁဝ်း ၵၢင်ၼႂ်ၸဝ်ႉၵေႃႈ ၵႂႃႇသွတ်ႇတုင်းသွမ်းႁေ ၵၢင်ဝၼ်းမႃး ၼႂ်းၶၢဝ်းတၢင်းၵၢင်ဝၼ်းၼႆႉၵေႃႈ သွတ်ႇဢဝ်ၵူၼ်းၼၼ်ႉၼႃႇ။ ပေႃးထိုင်ၵၢင်ၶမ်ႈၵၢင်ၶိုၼ်းမႃးၼႆႉ ၽီၵေႃႈသမ်ႉမႃးထၢမ်တြႃး သမ်ႉသွတ်ႇၽီၶဝ်။ ပေႃးဝၢႆး 12 မူင်းၵၢင်ၶိုၼ်းၵႂႃႇယဝ်ႉ ၸမ်မိူင်းတီႈလႅင်းၼၼ်ႉ သၢင်ၶဝ်သမ်ႉမႃးထၢမ်တြႃး။ ဢၼ်ၼႆႉပဵၼ်ယူႇၵူႈၶိင်ႇၵူႈဝၼ်းဝႃႈ။ ၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉယူႇသဝ်းၼႆႉ ဢမ်ႇလႆႈလပ်းလႆႈၼွၼ်း တေႃႇတေလႆႈငိပ်ႉၼိုင်ႈၵမ်းၼိုင်ႈၵမ်း မိူဝ်ႈၸမ်မိူင်းတီႈလႅင်းၶႃႈၼၼ်ႉၼႆႉ ဢမ်ႇလႆႈၼွၼ်းတႄႉၼွၼ်းၼႃႈ ဢၢၼ်ႇႁူဝ်ဝၼ်းႁူဝ်သင်ဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ်လႄႈ ၶုၼ်ၽီၼႆႉ မၼ်းမီးလွင်ႈတၢင်းၸိူင်ႉႁိုဝ်ၼႆ မၼ်းၵေႃႈမုင်ႈတူၺ်းမႃးၼႂ်းလေႃးၵလူင်ၼႆႉ ၵူၼ်းၵမ်ႈၼမ်ၼႆႉၼႆဝႃႈ ဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ ၵေႃႉလႂ်ၵေႃႈၶႂ်ႈလႆႈမိူၼ်ၵၼ်ၵူႈၵေႃႉ သူးတွင်းၶႂ်ႈပဵၼ်ၵူၼ်းလီၽီမျၢတ်ႈ ဢၼ်သူးတွင်းလႄႈ ဢမ်ႇၶႂ်ႈပဵၼ်ၵူၼ်းလီၽီမျၢတ်ႈ ၶႂ်ႈတူၵ်းဢပႄႇသီႇၽုမ်ႇမိၼႆႉ ဢမ်ႇမီးၽႂ်ၵေႃႉဝႃႈ။ ၵူၺ်းၵႃႈ လွင်ႈတၢင်းဢၼ်ၶဝ်သူးတွင်း ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ ႁဵတ်းသင်သမ်ႉဢမ်ႇမိူၼ်ၸႂ် ႁဵတ်းသင်သမ်ႉဢမ်ႇပဵၼ်လႆႈလႃႇ။ ၵွပ်ႈပိူဝ်ႈသင်ဢေႃႈ မၼ်းၵေႃႈဢမ်ႇၸၢင်ႈႁူႉလႆႈၼင်ႇၵဝ်ႇဢႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈၸင်ႇလႆႈလုၵ်ႉဢဝ်တီႈမိူင်းၽီလႄႈ မႃးႁွတ်ႈထိုင်တီႈၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းယူႇၼႆလႄႈ ၸင်ႇလႆႈမႃးထၢမ်ၽြႃးပဵၼ်ၸဝ်ႈဢေႃႈ။ ဝႆႈသႃထိုင် မုၼ်ၶမ်းပုတ်ႉထၶမ်းၽြႃးပဵၼ်ၸဝ်ႈၶႃႈၼႆဝႃႈ ၵွပ်ႈပိူဝ်ႈသင် ၵူၼ်းၼႂ်းလေႃးၵလူင်ၼႆႉ ႁဵတ်းသင်လႄႈ ဢၼ်ၶႂ်ႈလႆႈၼႆႉ သမ်ႉဢမ်ႇလႆႈၶႃႈ၊ ဢၼ်ဢမ်ႇၶႂ်ႈလႆႈ သမ်ႉလႆႈယူႇတိၵ်းတိၵ်း။ ဢၼ်တူဝ်ၸဝ်ႈၵဝ်ႇ မုင်ႈမွင်းသူးတွင်း ၶႂ်ႈလႆႈၶႂ်ႈလီ ဢၼ်မျၢတ်ႈၼႆႉ သမ်ႉဢမ်ႇလႆႈၼႃႇ။ မၼ်းမီးလွင်ႈတၢင်းသင်ၶႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၶႃႈပႆႇၵေႃႈဢမ်ႇပွင်ႇလႄႈ ၸင်ႇမႃးထၢမ်ၽြႃးပဵၼ်ၸဝ်ႈၼႆႉ။ ၽြႃးပဵၼ်ၸဝ်ႈ ၸင်ႇတေဝႃႈ တၵႃႇၶုၼ်ၽီၼႆႉဝႃႈ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်း ဢိတ်ႉသႃႇမိတ်ႉသရိယဝႃႈ။ ဢၼ်ၼႆႉ ၼႆဝႃႈ ၵွပ်ႈပိူဝ်ႈဢိတ်ႉသႃႇဝႃႈ။ ဢိတ်ႉသႃႇဝႃႈၼၼ်ႉ ၶွႆပိူၼ်ႈၼၼ်ႉၼႃႇ၊ ပေႃးႁၼ်ပိူၼ်ႈမၢၵ်ႈမီးလီပိူၼ်ႈၼၼ်ႉ ၶွႆပိူၼ်ႈၼၼ်ႉၼႃႇ၊ ႁၼ်ပိူၼ်ႈမီး ႁၼ်ပိူၼ်ႈမၢၵ်ႈမီးလီပဵၼ် ႁၼ်ပိူၼ်ႈမီးငိုၼ်းမီးၶမ်း ႁၼ်ပိူၼ်ႈႁၢင်ႈလီႁၢင်ႈငၢမ်း ႁၼ်လုၵ်ႈပိူၼ်ႈ ဝႃႈငၢႆႈ ထွမ်ႇၵႂၢမ်း ႁၼ်ၽူဝ်ပိူၼ်ႈလီ မေးပိူၼ်ႈလီၼႆ ဢိတ်ႉသႃႇပိူၼ်ႈ။ ၵႂၢမ်းထႆးၼႆႉ ၶဝ်ဝႃႈ ဢိတ်ႉသႃႇၼၼ်ႉၼႃႇ၊ တီႈတႄႉပဵၼ်ၵႂၢမ်းပႃႇလိ ဢိတ်ႉသႃႇ။ ၵွပ်ႈပိူဝ်ႈၼၼ် ၼႆဝႃႈ ယဝ်ႉၵေႃႈ မိတ်ႉသရိယၼၼ်ႉၼႆႉ သမ်ႉပဵၼ်သင်ၶႃႈလႃႇ။ မိတ်ႉသရိယၼၼ်ႉ ထီႇဝႃႈ ၶႂ်ႈပၼ်ပိူၼ်ႈဝႃႈ။ ပေႃးၶွင်ပိူၼ်ႈၼႆႉ ၶႂ်ႈလႆႈယူႇတိၵ်းတိၵ်း ၶႂ်ႈဢဝ်ယူႇတိၵ်းတိၵ်း၊ ပေႃးတူဝ်ၸဝ်ႈၵဝ်ႇၼႆႉ တိုၼ်းၶႂ်ႈပၼ်လႃးလႃးဝႃႈ၊ ၶွင်ပိူၼ်ႈၼၼ်ႉ ၶႂ်ႈလႆႈလၢႆဝႃႈ၊ ၶွင်တူဝ်ၸဝ်ႈၵဝ်ႇၼႆႉ သမ်ႉၶႂ်ႈပၼ်ပိူၼ်ႈဝႃႈ။ ၵွပ်ႈပိူဝ်ႈမီးလွင်ႈတၢင်းဢိတ်ႉသႃႇၶွႆပိူၼ်ႈ မိတ်ႉသရိယ ၶႂ်ႈပၼ်ပိူၼ်ႈ ၶႂ်ႈယိုၼ်ႈပၼ်ပိူၼ်ႈဝႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ သူးတွင်းသင်သေတႃႉၼႆၵေႃႈ မိူၼ်ႁဝ်းမႃးၶႆႈၸႂ်ဝူၼ်ႉတူၺ်းလီလီ မိူၼ်ၼင်ႇ ဢၼ်ႁဝ်းယၢမ်ႈသူးတွင်းမုင်ႈမွင်း ႁဝ်းဝႃႈၼႂ်းမိူင်းမၢၼ်ႈမိူင်းတႆး ႁဝ်းၵေႃႈႁၼ်မႃးၵမ်ႈၼမ်ၼင်ႇၵဝ်ႇ။ မၢင်ပွၵ်ႈၵေႃႈ ဢဝ်မၢၵ်ႇမႆႉႁူၺ်ႇၼိုင်ႈၼႆႉ ဢဝ်တဵၼ်းၼႆႉၵူႈၼိုင်ႈၼႆႉ ဢဝ်လွၵ်ႇမႆႉဢၼ်ၼိုင်ႈၼႆလႄႈ မၼ်းၵေႃႈသူးတွင်းၼၼ်ႉၼႃႇ။ ၼႂ်းမိူင်းမၢၼ်ႈၶဝ်ၵႆႉလၢတ်ႈၵၼ်ယူႇဢႃႈ ဝႃႈတီႈသူၺ်ႇတၵုင်ႇ ၸေႇတီႇၵွင်းမူးဢၼ်ၼႆႉ ယွၼ်းသူးတွင်းလီလီ ၵိူတ်ႇမႃးၽဝၸၢတ်ႈပၢၼ်လႂ် လႆႈပဵၼ်ၵူၼ်းလီၽီမျၢတ်ႈ လႆႈပႆလႆႈတုၵ်ႉယၢပ်ႇၶၢၼ်ၸႂ် မီးလုၵ်ႈၵေႃႈႁႂ်ႈဝႃႈငၢႆႈထွမ်ႇၵႂၢမ်း မီးၽူဝ်ၵေႃႈႁႂ်ႈဝႃႈငၢႆႈထွမ်ႇၵႂၢမ်း ႁဵတ်းသင်ၵေႃႈႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ မီးငိုၼ်းမီးၶမ်းၵေႃႈႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈၼႆႉ မၼ်းသူးတွင်းၼမ်ၼႃႇလူး။ ၵူၺ်းၵႃႈ ၶွင်ဢၼ်မၼ်းပၼ်ၼႆႉ တေႃႈတႄႉမီးဢိတ်းၵူၺ်းၼႃႇ။ ဢၼ်ၼႆႉ မိူင်းမၢၼ်ႈၶဝ်ၵေႃႈ ဢဝ်မႃးႁေႃးၵၼ်ယူႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၵိုင်ႇတၢၼ်ႇ ဢၼ်ႁဝ်းလႆႈယွၼ်းလႆႈၶေႃၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈမီးဢိတ်ႉသႃႇမိတ်ႉသရိယပဵၼ် မၼ်းတေလႆႈပဵၼ်ဝႃႈ ၵူၼ်းႁဝ်းၼႆႉလႄႈ မၼ်းမိူၼ်ၼင်ႇ ဢၼ်ၵၢင်ၸႂ်ႁဝ်းၶႂ်ႈပဵၼ်ဝႃႈ ဢိတ်ႉသႃႇမိတ်ႉသရိယၼႆႉ မၼ်းယူႇယူႇလႄႈ ၵိူတ်ႇမႃး ဢမ်ႇၸႂ်ႈၶႃႈယဝ်ႉ၊ မၼ်းမီးလွင်ႈမၼ်းၶႃႈၵႃႈၼႆ။ ၵွပ်ႈပိူဝ်ႈသင်သမ်ႉ မီးဢိတ်ႉသႃႇမိတ်ႉသရိယၼႆႉ မၼ်းလုၵ်ႉတီႈလႂ်မႃးၼႆဝႃႈ။ ၵွပ်ႈပိူဝ်ႈဝႃႈ မၼ်းလုၵ်ႉတီႈတၢင်းႁၵ်ႉလႄႈတၢင်းၸင်းဝႃႈ မၼ်းၸင်ႇတေၵိူတ်ႇၶိုၼ်ႈမႃးဝႃႈ။ ပေႃးႁဝ်းႁၵ်ႉၼႆ ၵိူဝ်ၵေႃႈ ႁဝ်းဢမ်ႇသေလၢႆလူး။ မဵဝ်းဢၼ်ႁၵ်ႉဢၼ်ဝႃႈၼၼ်ႉ မီးသင်ၵေႃႈၶႂ်ႈပၼ်ၼႃႇ။ ပေႃးႁၵ်ႉယဝ်ႉ ယဝ်ႉၵေႃႈ လုၵ်ႉတီႈတၢင်းၸင်းမႃးဝႃႈ၊ ပေႃးမၼ်းၸင်းယဝ်ႉၼႆ မီးသင်ၵေႃႈ ဢမ်ႇၶႂ်ႈပၼ်၊ ယင်းဢမ်ႇၶႂ်ႈဢုပ်ႇၶႂ်ႈလၢတ်ႈတေႃႇ၊ ပေႃးၸင်းမႃး လုၵ်ႉတီႈဢၼ်ႁၵ်ႉလႄႈၸင်းဝႃႈ ၸင်ႇတေၵိူတ်ႇ ဢိတ်ႉသႃႇမိတ်ႉသရိယဝႃႈ။ ဢေႃႈ ပေႃးပဵၼ်ၼၼ်ၼၼ်ႉ လုၵ်ႉတီႈဢၼ်ႁၵ်ႉဢၼ်ၸင်းၶႃႈဢေႃႈ ၶႃႈၼေႃႈ ဢဝ်ၸႂ်ဢေႃႈၼႆ။ ၵူၺ်းၵႃႈ ဢၼ်ႁၵ်ႉလႄႈဢၼ်ၸင်းၼႆႉ မီးဢၵျွင်းမၼ်းၶႃႈယူႇယဝ်ႉၼႆဝႃႈ။ ၵွပ်ႈပိူဝ်ႈဢၼ်ႁၵ်ႉၸင်းၼႆႉ မၼ်းသမ်ႉလုၵ်ႉတီႈလႂ်မႃးၼႆဝႃႈ၊ ႁဵတ်ႇမၼ်းသမ်ႉပဵၼ်သင် ဢၵျွင်းမၼ်းသမ်ႉပဵၼ်သင်ၶႃႈလႃႇ။ ႁဵတ်ႇဢၵျွင်းမၼ်းၼႆႉ ၵွပ်ႈပိူဝ်ႈမီးသၼ်ႇတဝႃႈ။ သၼ်ႇတၼႆႉ ပွင်ႇဝႃႈ တၢင်းၵၢင်ၸႂ်။ ၵၢင်ၸႂ်ၶႂ်ႈလႆႈ ၵေႃႈဝႃႈ ၸေႇတသိၵ်ႈၼႆၵေႃႈဝႃႈ ၼႂ်းသၼ်ႇတတူဝ်ၼႆႉၼႆႉ ဝူၼ်ႉၶိုင်ပွင်ၵၢၼ် ၶႂ်ႈလႆႈဢၼ်ၼႆႉ ၶႂ်ႈဝူၼ်ႉဢၼ်ၼႆႉ ထွမ်ႇယဝ်ႉၶႂ်ႈလႆႈ ထွမ်ႇယဝ်ႉ ၸိူၵ်ႈယဝ်ႉၶႂ်ႈလႆႈၼၼ်ႉၼႃႇ၊ ႁၼ်ယဝ်ႉ ၸိူၵ်ႈယဝ်ႉၶႂ်ႈလႆႈ ၼူမ်ယဝ်ႉ ႁွမ်ယဝ်ႉၶႂ်ႈလႆႈ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ ၼုင်ႈယဝ်ႉၶႂ်ႈၼုင်ႈထႅင်ႈ ဝူၼ်ႉထတ်းသၢင်ၵႂႃႇ ၸေႇတသိၵ်ႈ။ ယွၼ်ႉပိူဝ်ႈသၼ်ႇတ သၼ်ႇတတူဝ်ၼႆႉၼႆႉ မၼ်းပဵၼ်ၸေႇတသိၵ်ႈ။ သၼ်ႇတၶႂ်ႈလႆႈဢၼ်ၼႆႉ ၶႂ်ႈမဵဝ်းဢၼ်ၼႆႉ မုင်ႈမွင်းဢၼ်ၼႆႉ မီးၵၢင်ၸႂ်ၶႂ်ႈလႆႈဢၼ်ၼႆႉ ဢၼ်ၼႆႉ ဝူၼ်ႉဝူၺ်ႇၽၢၼ်ႇယူႇ တင်းဝၼ်းတင်းၶိုၼ်းၼၼ်ႉၼႃႇ။ လုၵ်ႉတီႈသၼ်ႇတဢၼ်ၶႂ်ႈလႆႈယူႇဢႃႈ မၼ်းၸင်ႇတေႁဵတ်းႁႂ်ႈမီးလွင်ႈတၢင်းႁၵ်ႉလႄႈတၢင်းၸင်းၵိူတ်ႇၶိုၼ်ႈဝႃႈ။ ဢေႃႈ ၸိူင်ႉၼၼ်ၶႃႈ။ သၼ်ႇတၼႆႉ မၼ်းၵေႃႈတေမီးလွင်ႈဢၵျွင်းမၼ်းၶႃႈယူႇယဝ်ႉ ၽြႃးပဵၼ်ၸဝ်ႈၼႆဝႃႈ။ သၼ်ႇတဢၼ်ဝႃႈၼၼ်ႉ သမ်ႉလုၵ်ႉတီႈလႂ်မႃးၶႃႈလႃႇ၊ ဢၼ်လႂ်ပဵၼ်ဢၵျွင်းမၼ်းၶႃႈလႃႇ။ လုၵ်ႉတီႈဝိတၵ ဝိတၵ ဝိတူၵ်းၼၼ်ႉၼႃႇ။ ဝိတၵၼႆႉ ဝိတူၵ်းၼႆႉ ဝူၼ်ႉၸၢမ်ႇၵႂႃႇ ၵူႈသမ်ႇသႅၼ်းပိူင်ဝႃႈ။ ၼင်ႇႁိုဝ်ၵဝ်တေလႆႈၸၢမ်ႇ ၼင်ႇႁိုဝ်ၵဝ်တေလႆႈသႃႇ ၼင်ႇႁိုဝ်ၵဝ်တေလႆႈသၢမ်းသႃႇ ၼင်ႇႁိုဝ်ၵဝ်တေမၢၵ်ႈမီးလီပဵၼ်လိူဝ်ပိူၼ်ႈ ပေႃးပိူၼ်ႈမီး ၼင်ႇႁိုဝ်ၵဝ်တေမီးမိူၼ်ပိူၼ်ႈ ပေႃးပိူၼ်ႈပဵင်းၵဝ် ၼင်ႇႁိုဝ်လႄႈပိူၼ်ႈ ၵဝ်တေၼိူဝ်ယူႇပိူၼ်ႈ ၸိူင်ႉၼႆ။ ပေႃးပိူၼ်ႈတႅပ်းတူၵ်းတႅမ်ႇလိူဝ်ၵဝ် ၼင်ႇႁိုဝ်လႄႈၵဝ်သမ်ႉတေၶိုၼ်ႈယႂ်ႇလိူဝ်ပိူၼ်ႈ ၸိူင်ႉၼႆၼႃႇ။ ၵွပ်ႈပိူဝ်ႈဝူၼ်ႉၸၢမ်ႇမဵဝ်းၼႆႉ မၼ်းပိူၼ်ႈႁွင်ႉဝႃႈ ဝိတၵ ဝိတူၵ်းၼၼ်ႉ။ ၵွပ်ႈပိူဝ်ႈမီးလွင်ႈတၢင်းဝိတၵလႄႈ ၸင်ႇတေမီး သၼ်ႇတႃႉဢိူဝ်ႈ ၼႆဝႃႈ။ ၵေႃႈၼႆ ဝိတၵၼႆႉၵေႃႈ မၼ်းယူႇလွၵ်းလွၵ်းလၢႆလၢႆၼႆႉ ၵိူတ်ႇမႃးၶႃႈယဝ်ႉ မၼ်းမီးလွင်ႈၶႃႈယဝ်ႉ ၼႆဝႃႈ။ ၵွပ်ႈပိူဝ်ႈသင်လႄႈ မၼ်းမီးဝိတၵ မီးဝိတုၵ်ႉၶလႃႇ၊ ယွၼ်ႉပိူဝ်ႈဝႃႈ မီးတၼ်ႇႁႃႇ ၼႃႇ မႃႇၼ တိတ်ႉထိဝႃႈ သၢမ်တူဝ် ဢၼ်ႁဝ်းလႆႈႁေႃးၵႂႃႇ မိူဝ်ႈၵၢင်ဝၼ်းမိူဝ်ႈၸဝ်ႉ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈဢဝ် ဢၵျွင်းတုၵ်ႉၶလူင်ၼၼ်ႉၼႃႇ။ ၵူၺ်းၵႃႈ တၼ်ႇႁႃႇ မႃႇၼ တိတ်ႉထိၼႆႉ ၼႆသမ်ႉ တေလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းယွမ်းလူင်းၵႂႃႇလႆႈ၊ ႁဵတ်းၸိူင်ႉႁိုဝ် မၼ်းတေပုတ်းၶၢတ်ႇၵၼ်လႆႈ။ ၵွပ်ႈပိူဝ်ႈ လူဝ်ႇဢဝ်ဢၵျွင်းမၼ်း ဢွၼ်တၢင်းၼၼ်ႉၼႃႇၼေႃႈ၊ ႁဝ်းတေၵႂႃႇတီႈၽူၼ်ဢၵျူဝ်းမၼ်း မၼ်းလႆႈလူး။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ၵွပ်ႈပိူဝ်ႈမီးတၼ်ႇႁႃႇ မႃႇၼ တိတ်ႉထိလႄႈ မၼ်းၸင်ႇတေၵိူတ်ႇဝိတၵ ၸႂ်ဝူၼ်ႉၸၢမ်ႇ။ ၵွပ်ႈပိူဝ်ႈၵိူတ်ႇဝိတၵ ၸႂ်ဝူၼ်ႉၸၢမ်ႇၼႆႉ ၸင်ႇတေၵိူတ်ႇသၼ်ႇတၸေႇတသိၵ်ႈ။ ၵွပ်ႈပိူဝ်ႈၵိူတ်ႇသၼ်ႇတၸေႇတသိၵ်ႈလႄႈၼႆ ၸင်ႇတေၵိူတ်ႇတၢင်းႁၵ်ႉလႄႈတၢင်းၸင်း၊ လွင်ႈႁၵ်ႉလႄႈလွင်ႈၸင်း။ ၵွပ်ႈပိူဝ်ႈၵိူတ်ႇလွင်ႈႁၵ်ႉလႄႈလွင်ႈၸင်းၼႆလႄႈ မၼ်းၸင်ႇတေၵိူတ်ႇဢိတ်ႉသႃႇမိတ်ႉသရိယ။ ပေႃးႁၼ်ပိူၼ်ႈႁၢင်ႈလီႁၢင်ႈငၢမ်းၼႆသင် ၸိူင်ႉၼႆ ဢိတ်ႉသႃႇပိူၼ်ႈ ၶွႆပိူၼ်ႈ ၸိူင်ႉၼႆ ႁၼ်ပိူၼ်ႈမၢၵ်ႈမီးလီပဵၼ်ၼႆသင် ၸိူင်ႉၼႆ မိတ်ႉသရိယ သမ်ႉထီႇ သမ်ႉၶႂ်ႈပၼ်ပိူၼ်ႈ သမ်ႉၶႂ်ႈလႆႈၶွင်ပိူၼ်ႈၵူၺ်းၼႆႉ မၼ်းလုၵ်ႉတီႈတၼ်ႇႁႃႇ လုၵ်ႉတီႈမႃႇၼ လုၵ်ႉတီႈတိတ်ႉထိ သၢမ်တူဝ်ၼႆႉမႃးဝႃႈ။ လႄႈ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေ ဝိတၵ မၼ်းတေတူၵ်းၵႂႃႇ၊ ၼင်ႇႁိုဝ်လႄႈ သၼ်ႇတ မၼ်းတေတူၵ်းၵႂႃႇ၊ ၼင်ႇႁိုဝ်လႄႈ မၼ်းတေ တၢင်းႁၵ်ႉတၢင်းၸင်းၼၼ်ႉ မၼ်းတေႁၢႆၵႂႃႇ၊ ၼင်ႇႁိုဝ်လႄႈ မၼ်းတေတူၵ်း ဢိတ်ႉသႃႇမိတ်ႉသရိယၼႆႉ တူၵ်းၵႂႃႇၼႆၼႆႉ တေလႆႈတူၺ်းတီႈတၼ်ႇႁႃႇလႄႈ မႃႇၼလႄႈ တိတ်ႉထိဝႃႈ။ တေလႆႈမၢတ်ႈမၢႆတူၺ်း၊ တေလႆႈဢဝ်သင်တူၺ်းလႃႇၼႆ တေလႆႈဢဝ်တြႃးလႄႈ မၢတ်ႈမၢႆတူၺ်း ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼၼ်ႉၼႃႇ။ ၼင်ႇႁိုဝ်လႄႈ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်တၼ်ႇႁႃႇ တၼ်ႇႁႃႇႁဝ်းတေဢမ်ႇမီး၊ ၼင်ႇႁိုဝ် မႃႇၼ ၽႅၼ်သုင်ႁဝ်းၼႆႉ မၼ်းတေဢမ်ႇသုင်ပူၼ်ႉ၊ ၼင်ႇႁိုဝ်လႄႈ တိတ်ႉထိ လွင်ႈတၢင်းယုမ်ႇၽိတ်းႁဝ်းၼႆႉ မၼ်းတေဢမ်ႇယုမ်ႇၽိတ်းယုမ်ႇပိူင်ႈ၊ မၼ်းတေလႆႈဢဝ်တြႃးဝိပသ်သၼႃႇလႄႈ ႁၼ်သၽႃႇဝ တီႈမၼ်းၵိူတ်ႇၶိုၼ်ႈယဝ်ႉၵေႃႈ ဝၢင်းပဵၼ်ဢၼတ်ႉတၼၼ်ႉၼႃႇ ပေႃးတေဝႃႈတႄႉ။ ၵေႃႈၼႆ သမ်ႉဢဝ်လွင်ႈတၢင်းဝတ်ႉထု ဢၼ်လႂ်ပဵၼ်သၢၵ်ႈသေႇလႃႇၼႆ မၼ်းၵေႃႈသမ်ႉမီးတီႈလွင်ႈၵႂႃႇလွင်ႈမႃးၼင်ႇၵဝ်ႇ။ မိူဝ်ႈပူၼ်ႉမႃးၼႂ်းႁႃႈၵမ်ႇၽႃႇ ၼႂ်းလူၵ်ႈႁဝ်းပူၼ်ႉမႃးႁႃႈၵမ်ႇၽႃႇ ၸွင်ႇမီးပေႃႈၵႃႉလူင်သွင်ၵေႃႉဝႃႈ။ ဢၼ်ၼႆႉ ႁဝ်းသမ်ႉၶိုၼ်းတေၶႆႈလွင်ႈလေႃးၽလႄႈတေႃးသၼႆႉ မၼ်းဢွၼ်လီ ဢၼ်ဝႃႈၼၼ်ႉၼႃႇ။ လွင်ႈဢိတ်ႉသႃႇမိတ်ႉသရိယၼႆႉ မၼ်းဢဝ်သင်ပဵၼ်ဢၵျူဝ်းၼႆႉ ဢဝ်သင်ပဵၼ်ဢၵျွင်းမၼ်းလႃႇၼႆႉ ဢဝ်တီႈပေႃႈၵႃႉလူင် ပေႃႈၵႃႉၶၢႆၶူဝ်း ၵႅဝ်ႈၶူဝ်းသႅင်ၸိူဝ်းၼႆႉ ၶူဝ်းယွင်ႈၶူဝ်းသင်ၼၼ်ႉၼႃႇၼေႃႈ။ မီးယူႇသွင်ၵေႃႉဝႃႈ ၶဝ်ပဵၼ်ပေႃႈၵႃႉမိူၼ်ၵၼ်။ ပေႃႈၵႃႉၵေႃႉၼိုင်ႈၼႆႉ ၼႆႉသမ်ႉၸႂ်သိုဝ်ႈဝႃႈ၊ ပေႃႈၵႃႉၵေႃႉၼိုင်ႈသမ်ႉၸႂ်ၵူတ်ႉဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃး ၶဝ်ၵေႃႈလုၵ်ႉဢဝ်တီႈမိူင်းၶဝ်မႃး ၵေႃႈဢဝ်ၶူဝ်းယွင်ႈၶူဝ်းသင် ဢၼ်မဵဝ်းလုၵ်ႈဢွၼ်ႇယိင်းၶဝ်ၸိူၵ်ႈသႂ်ႇၼၼ်ႉၼႃႇ၊ ၶူဝ်းတႅင်ႇၶူဝ်းယွင်ႈၸိူဝ်းၼၼ်ႉၼၼ်ႉၼႃႇ ပေႃးဢဝ်မႃးၶၢႆယဝ်ႉၼႆ ၵမ်းၼႆႉ ပေႃႈၵႃႉဢၼ်ၸႂ်ၵူတ်ႉၼႆႉသမ်ႉ ဢဝ်ၶဝ်ႈမႃးၼႂ်းဝၢၼ်ႈဝၢၼ်ႈၼိုင်ႈ မႃးၶၢႆၶွင်မၼ်းၼၼ်ႉၼႃႇ။ ၽႂ်ၶႂ်ႈလႆႈၶူဝ်းလဵင်းၶူဝ်းၶမ်း ၽႂ်ၶႂ်ႈလႆႈၶူဝ်းယွင်ႈ ၶူဝ်းသွႆၸိူဝ်းၼႆႉ ၶူဝ်းၼုင်ႈၶူဝ်းတႅင်ႇၵေႃႈ ပဵၼ်ႁၢင်ႈ ဢၼ်ႁၢင်ႈၼၢင်းယိင်းၶဝ် ပိူၼ်ႈၸႂ်ႉပိူၼ်ႈသွႆပိူၼ်ႈတႅင်ႇၸိူဝ်းၼၼ်ႉ။ ၵေႃႈၼႆ မၼ်းသမ်ႉမီးယူႇႁိူၼ်းလင်ၼိုင်ႈၼႆႉ ၶဝ်ပဵၼ်သထေးၵဝ်ႇ ၶဝ်မီးသွင်ၵေႃႉ ၼၢႆးလၢၼ် မိူဝ်ႈဢွၼ်တၢင်းၼႆႉၵေႃႈ ပဵၼ်သထေးတႄႉယူႇ။ ဝၢႆးသေၶဝ် ပေႃႈၶဝ် ပူႇၶဝ်တၢႆၵႂႃႇၵေႃႈ ၶဝ်ၵေႃႈၽၢၼ်ပႅတ်ႈဢႃႈ ပဵၼ်သထေးၽၢၼ်ပႅတ်ႈ။ မၼ်းၵေႃႈၸင်ႇလႆႈတုၵ်ႉဢဝ်ၼၢႆးမၼ်းဝႃႈ ၼၢႆးၼႆႉ ဢူးၶႂ်ႈလႆႈသွႆႈ ၶႂ်ႈလႆႈသွႆႈသႅင် ၼႆဝႃႈ၊ ၶႂ်ႈလႆႈႁွႆႈမိူၼ်ပိူၼ်ႈ ၼႆဝႃႈ။ ဢီႈသင်ၵေႃႈဢမ်ႇမီးႁွႆႈၼႆ၊ ႁဝ်းမီးဢၼ်လႂ် ႁဝ်းတေမီးဢၼ်လႂ်သိုဝ်ႉ လၢၼ်ဢွၼ်ႇ လၢၼ်ယိင်း ၼႆဝႃႈ။ ဢီႈသင်ႁဝ်းၵေႃႈဢမ်ႇမီး၊ ငိုၼ်းႁဝ်းၵေႃႈဢမ်ႇမီး၊ ၶမ်းႁဝ်းၵေႃႈဢမ်ႇမီး၊ ႁဝ်းတေဢဝ်သင်လႅၵ်ႈ ၼႆဝႃႈ။ မၼ်းၵေႃႈသမ်ႉတုၵ်ႉတုၵ်ႉယွၼ်းတိၵ်းတိၵ်း၊ မီးသင်ၵေႃႈလီ ၼၢႆးယွၼ်းတူၺ်း ဢမ်ႇသင်ထုၵ်ႇၵေႃႈလီလႆႈယူႇၵႂႃႇ ၼႆ။ ၵေႃႈၼႆ မၼ်းသမ်ႉၵႂႃႇႁၼ်မေႃႈၵဝ်ႇမၼ်းဢၼ်ၼိုင်ႈ မေႃႈလမ်လမ်ဝႆႉၼႆႉ ၶဝ်ၵေႃႈတေႁုင်ၾႆးႁုင်သင်ၼႆ မၼ်းတေလမ်မူတ်းယဝ်ႉၵႂႃႇ။ ၵေႃႈၼႆ ၸင်ႇလႆႈႁွင်ႉဢဝ်ပေႃႈၵႃႉၵေႃႉထူၼ်ႈၼိုင်ႈၼၼ်ႉဝႃႈ မႃးၵမ်ႉၵွၼ်ႇလႄႈ ပေႃႈၵႃႉၶဝ်၊ မိူဝ်ႈလဵဝ်ၼႆႉ လုၵ်ႈယိင်းႁဝ်းၵေႃႈ လၢၼ်ယိင်းႁဝ်း ၶႂ်ႈလႆႈၶူဝ်းသွင်ႇဝႃႈ ၶႂ်ႈလႆႈၶူဝ်းႁွႆႈၶူဝ်းယွင်ႈဝႃႈ။ ႁဝ်းတႄႉ ဢမ်ႇမီးသင်ၼင်ႇၵဝ်ႇ မီးမေႃႈယွၵ်းဢၼ်ၼိုင်ႈၼႆႉၶႃႈ ၼႆဝႃႈ။ ၵေႃႈၼႆၵေႃႈ ဢဝ်ယိုၼ်ႈပၼ်မၼ်းၼႆ တူၺ်းလႄႈ မၼ်းၵိုင်ႇတၢၼ်ႇပၼ်ၵေႃႈ ၵေႃႈပၼ်၊ ဢမ်ႇၸႂ်ႈၵေႃႈ ဢဝ်သွႆႈ ဢၼ်ၼိုင်ႈၵေႃႈလႆႈယူႇၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးၵႃႈမီးၶၼ်သင်ၵေႃႈ မီးဢၼ်ၼႆႉၵႃႈ တင်းသဵင်ႈၼႆႉ ၼႂ်းႁိူၼ်းႁဝ်းၼႆႉ ၼႆဝႃႈ။ ၵေႃႈၼႆ မၼ်းၵေႃႈသမ်ႉၸႂ်ၵူတ်ႉ လၵ်ႉဢဝ်ၶဵမ်ဢၼ်လႂ် ၶိတ်ႇဢဝ်တီႈၵူၼ်ႈမၼ်းၼၼ်ႉ။ ပေႃးၶိတ်ႇယဝ်ႉ မၼ်းလိူင်မႃး လုၵ်ႉၵမ်းၼႆႉ ပဵၼ်ၶမ်းၼႃႇ ၵမ်းၼႆႉ မေႃႈၼၼ်ႉပဵၼ်ၶမ်းဝႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ တၢင်းၸႂ်ၵူတ်ႉမၼ်းၼၼ်ႉ ပဵၼ်ၸိူဝ်ႉ မဵဝ်းၶွင်ပႅတ်ႈ မဵဝ်းၶွင်ဢမ်ႇလႆႈၵူၼ်ႈလႆႈႁူဝ် ၸိူင်ႉၼႆ မၼ်းတေၸၢင်ႈလႅၵ်ႈသင်ၼႆ ဢဝ်ပိုတ်ႉပႅတ်ႈ ႁႂ်ႈတူၵ်းလူင်းၵႂႃႇတၢင်းႁိူၼ်းၼႆဝႃႈ။ တၢင်းၸႂ်ၵူၼ်းမၼ်းၼႆႉ မၼ်းႁူႉဝႃႈပဵၼ်ၶမ်းဢႃႈ ၵႃႈၶၼ်မီးပဵၼ်သႅၼ်ၵေႃႈႁူႉဢႃႈ။ မၼ်းဝူၼ်ႉၼႂ်းၸႂ်ဝႃႈၸိူင်ႉႁိုဝ်ၼႆ ထၢင်ႇၵမ်ႉမႃးၵေႃႈ ပေႃးၵဝ်ၵႂႃႇၶၢႆတၢင်းပုၼ်ႉမႃး ၵဝ်တေမႃးၵဵပ်းဢဝ်ဢႃႈ သမ်ႉၶႂ်ႈလႆႈလၢႆၶွင်ပိူၼ်ႈဝႃႈၼၼ်။ မၼ်းမိူၼ်ၼင်ႇ ဢိတ်ႉသႃႇမိတ်ႉသရိယၼၼ်ႉၼႃႇ ထီႇဢမ်ႇၶႂ်ႈပၼ်ပိူၼ်ႈၼၼ်ႉၼႃႇ။ လုၵ်ႉတီႈဢၼ်ထီႇဢမ်ႇၶႂ်ႈပၼ်ပိူၼ်ႈၼၼ်ႉၼႃႇ ၶွင်ပိူၼ်ႈသမ်ႉၶႂ်ႈလႆႈၼၼ်ႉၼႃႇ ၶွင်ပိူၼ်ႈၼၼ်ႉမီးၵႃႈမီးၶၼ် သမ်ႉဝႃႈမီးၵႃႈမီးၶၼ်ၼႆ ဝိုတ်ႉပႅတ်ႈလႄႈဝႃႈ သိုင်ႈပႅတ်ႈဝိုတ်ႉပႅတ်ႈလႄႈ ၵေႃႈၼႆ မၼ်းၵေႃႈပူၼ်ႉၵႂႃႇ မၼ်းၵေႃႈဝူၼ်ႉဢဝ် ပွင်ၵႂႃႇဢႅဝ်ႇ ၵႂႃႇပွၵ်ႈႁႂ်ႈမၼ်းၵဵပ်းဢဝ်ၶိုၼ်းဝႃႈ တေဢဝ်လၢႆပိူၼ်ႈဝႃႈၼၼ်။ ၵေႃႈၼႆ ပေႃႈၵႃႉထၢင်ႇၵေႃႉၼၼ်ႉ သမ်ႉပႆမႃး ၵေႃႈသဵင်ၵေႃႈလီထွမ်ႇလီၾင်းၼႃႇဝႃႈ။ ၵေႃႈၼႆ လၢၼ်ယိင်းမၼ်းလႆႈယိၼ်းယဝ်ႉၵေႃႈ ၼၢႆး ၼၢႆး ၶႂ်ႈလႆႈဢိူဝ်ႈၼႆ ႁွင်ႉတူၺ်း ဢႃးလူဝ်း မိူဝ်ႈၸဝ်ႉမိူဝ်ႈဢမ်ႇႁၼ်ၼႃႇ မၼ်းပေႃးဢဝ်ၵွၵ်းဝိုတ်ႉၵႂႃႇ ႁဵတ်းၵႂႃႇဢမ်ႇသင်ႇထုၵ်ႇ မၼ်းပေႃးတေဢဝ်ႁဝ်းၼႆႉ ဝိုတ်ႉတူၵ်းႁိူၼ်းၵႂႃႇၼၼ်ႉၼႆ ၼႆဝႃႈ။ မၼ်းပဵၼ်လႆႈႁႃႉယဝ်ႉ တူၺ်းပေႃႈၵႃႉၵေႃႉၼႆႉ သဵင်ၵေႃႈလီ လွင်ႈဢုပ်ႇလွင်ႈလၢတ်ႈလွင်ႈၸႃၵေႃႈ ဢမ်ႇမိူၼ်ၵေႃႉဢွၼ်တၢင်းဝႃႈ။ ၵေႃႉဢွၼ်တၢင်းၼႆႉ တေႃးသၵေႃႈယႂ်ႇ ၸၢမ်းထၢမ်တူၺ်းလႄႈ ၼႆဝႃႈ။ ပေႃးပဵၼ်ၼင်ႇၶဝ်ၵေႃႈ ၵဵပ်းၵွၵ်းဢၼ်ဝိုတ်ႉပႅတ်ႈၼၼ်ႉမႃးထႅင်ႈဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၵေႃႈၸင်ႇတေႁွင်ႉပေႃႈၵႃႉၼၼ်ႉမႃးဝႃႈ မိူဝ်ႈလဵဝ်ၼႆႉ လၢၼ်ယိင်းၼႆႉ ၶႂ်ႈလႆႈၶူဝ်းယွင်ႈဝႃႈ ၶူဝ်းသႅင်ၼႆႉ တေဝႃႈသႅင်တႄႉတႄႉၵေႃႈ ဢမ်ႇၸႂ်ႈၼႃႇ၊ သႅင်ပွမ်ၼၼ်ႉၼႃႇၼေႃႈ၊ သႅင်ဢၼ်ပိူၼ်ႈၼုင်ႈၶူဝ်း ဢၼ်ႁၢင်ႈလီႁၢင်ႈငၢမ်း ပိူၼ်ႈမီးထုၵ်ႇဢၼ်တႄႉတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ မၼ်းၸင်ႇတေထၢမ် မီးသင်လႅၵ်ႈလႃႇ၊ မီးဢၼ်ၼႆႉ ၼႆ။ ၵေႃႈၼႆ မၼ်းၵေႃႈတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး ၵႂႃႇႁၼ်တီႈဢၼ် ပေႃႈၵႃႉဢွၼ်တၢင်းမၼ်း ဢဝ်ၶဵမ်ၶိတ်ႇဝႆႉၼၼ်ႉၼႃႇ။ ဢလူဝ်း မေႃႈသူၼႆႉ မၼ်းမီးၵႃႈမီးၶၼ်ၼႃႇလူး ၼႆဝႃႈ။ ႁဝ်းဢမ်ႇလႅၵ်ႈလႆႈ ၼႆဝႃႈ။ ၶူဝ်းႁဝ်းတင်းသဵင်ႈၼႆႉၵေႃႈ ယင်းဢမ်ႇလႅၵ်ႈလႆႈၵၼ် ၼႆဝႃႈ။ ၵွပ်ႈပိူဝ်ႈဝႃႈ ၵႃႈၶၼ်မၼ်းၼႆႉ ပေႃးပဵၼ်သႅၼ်ၼႃႇၼႆ ၼႆဝႃႈ။ ၵႃႈၶၼ်မၼ်းၼၼ်ႉ တၢင်ႇပဵၼ်သႅၼ်ဝႃႈ။ ႁဝ်းဢမ်ႇဢဝ်လႆႈ ၶူဝ်းႁဝ်းယင်းဢမ်ႇထိုင် ပေႃးမႃးသွၼ်ၼႆႉ ပေႃးမႃးသွၼ်တူၺ်းၵႃႈမၼ်းၼႆႉ မီး 400-500 ၵူၺ်း ၼႆဝႃႈ။ ဢၼ်ၼႆႉ ၵႃႈၶၼ်ၶူဝ်းသူၼႆႉ ပဵၼ်သႅၼ် ႁဝ်းဢမ်ႇပေႉလႆႈဝႃႈ။ ပဵၼ်ႁိုဝ်ၵေႃႈယဝ်ႉဝႃႈ။ ပဵၼ်ႁိုဝ်ၵေႃႈ ၸၢႆးဢဝ် ၵွပ်ႈပိူဝ်ႈဝႃႈ ၵၢမ်ႇမၼ်းၵဵဝ်ႇ မၼ်းၵပ်းၵၢႆႇလူၺ်ႈ ၵုသူဝ်ႇၵၢမ်ႇၸၢႆးႁဝ်း ၼႆဝႃႈ။ ဢၼ်ပေႃႈၵႃႉမိူဝ်ႈၸဝ်ႉမႃးဝႃႈ မၼ်းယင်းဢဝ်ဝိုတ်ႉပႅတ်ႈၵူၺ်းၼၼ်ႉ မၼ်းယင်းဢမ်ႇပၼ်ၼႃႇ မၼ်းယင်းဝႃႈ ဢမ်ႇမီးၵႃႈမီးၶၼ်။ ဢၼ်ၼႆႉ မၼ်းပဵၼ်ၵၢမ်ႇၸၢႆးႁဝ်း ပဵၼ်ၵၢမ်ႇပေႃႈၵႃႉႁဝ်းဝႆႉဝႃႈ ပၼ်ၶိုဝ်ၵေႃႈပၼ်ၼေႃႈ ၼႆဝႃႈ။ ပေႃးပဵၼ်ၼၼ် ၶူဝ်းတီႈဢၼ်ဢဝ်မႃးတင်း ဢၼ်တီႈမၼ်းဢဝ်မႃးတင်းသဵင်ႈလႄႈသင် ငိုၼ်းတီႈဢၼ်ဢဝ်မီးဝႆႉတင်းသဵင်ႈၼႆႉ ဢဝ်ယွၵ်ႉပၼ်ၶဝ်သဵင်ႈသဵင်ႈဝႃႈ ၵႃႈၶၼ်မၼ်းၵေႃႈ 400-500 မၼ်းၵေႃႈ ၵေႃႈၼႆ သမ်ႉယွၼ်းပွၵ်ႈၶိုၼ်း ငိုၼ်းတႃႇယူႇသီႇမူးဢႃႈ တႃႇတေၸၢင်ႈႁိူဝ်းၶၢမ်ႈၵႂႃႇၼၼ်ႉၼႃႇ။ ယဝ်ႉၵေႃႈ ယွၼ်းဢဝ်ယႃႈၸူႉ တႃႇမၼ်းတေၸၢင်ႈၶူဝ်းမၼ်းၼႃႇ ယွၼ်းဢဝ်သွင်ဢၼ်ၼႆဝႃႈ ၶဝ်ၵေႃႈပၼ်မၼ်းၼႃႇ။ ပေႃးပဵၼ်ၼၼ် မၼ်းၵေႃႈပွၵ်ႈမိူဝ်းၵေႃႈ မၼ်းၵေႃႈတေၶီႇႁိူဝ်းၶၢမ်ႈမိူဝ်းတၢင်းၾင်ႇတၢင်းပုၼ်ႉၼႃႇ။ ၵေႃႈၼႆ ပေႃႈၵႃႉဢွၼ်တၢင်းၼၼ်ႉၼႆႉ မၼ်းပွၵ်ႈၶိုၼ်းမႃးၶိုၼ်းၼႃႇ။ ပေႃးမၼ်းပွၵ်ႈမႃးၶိုၼ်းယဝ်ႉၼႆၵေႃႈ မၼ်းၸင်ႇတေမႃးထၢမ်ဢႃႈ မၼ်းမႃးႁႃမေႃႈမၼ်း ဢမ်ႇႁၼ်ၼေႃႈ မၼ်းတေၸၢမ်ႇဢဝ်လၢႆပိူၼ်ႈၼၼ်ႉၼႃႇ။ ဢၼ်မၼ်းဝိုတ်ႉၵႂႃႇၵေႃႈ မၼ်းမႃးသွၵ်ႈသွၵ်ႈၸိူဝ်းၵေႃႈ ဢမ်ႇႁၼ်ၼႃႇ။ ၵမ်းၼႆႉ မၼ်းၸင်ႇတေႁွင်ႉထၢမ်ၶဝ် သွင်ၵေႃႉၼၢႆးၼႆႉ လၢၼ်ၶဝ်ၼၼ်ႉ မေႃႈသူမိူဝ်ႈၸဝ်ႉ မီးတီႈလႂ်လႃႇ ၼႆဝႃႈ။ ၵဝ်တေဢဝ်မႃးလႅၵ်ႈ ပေႃးၶႂ်ႈလႆႈၵေႃႈ ၼႆဝႃႈ။ ဢူဝ်း ဢၼ်ပေႃႈၵႃႉၼႆႉ ၸႂ်မိူၵ်ႈၸႂ်လိူင်ႇလူး ၼႆဝႃႈ၊ ၸႂ်ဢမ်ႇလီလူး ၼႆဝႃႈ။ သမ်ႉဝႃႈ ႁဝ်းဢမ်ႇမီးၵႃႈမီးၶၼ် မိူဝ်ႈလဵဝ်သမ်ႉသဵၼ်ႈလၢႆ ၼႆဝႃႈ။ တီႈတႄႉ ၵႃႈၶၼ်မီးပဵၼ်သႅၼ်ၼႆႉ ပေႃႈၵႃႉမိူဝ်ႈၸဝ်ႉဝႃႈၸိူင်ႉၼၼ်ၼႆႉ မၼ်းဢဝ်ၶူဝ်းပၼ်ႁဝ်းမူတ်းမူတ်း။ ပေႃးမၼ်းလႆႈယိၼ်းၸိူင်ႉၼၼ်ၼၼ်ႉၵေႃႈ ပိူၼ်ႈဢဝ်ၶူဝ်းမၼ်းၵႂႃႇၼႆ မၼ်းဝႃႈၸိူင်ႉၼၼ်။ ပေႃးပဵၼ်ၼၼ်ၵေႃႈ ၶူဝ်းဢၼ်မၼ်းဢဝ်မႃးၸွမ်းၼႆႉ မၼ်းဢဝ်ပႅတ်ႈမူတ်းမူတ်းဢႃႈ မၼ်းဢမ်ႇဢဝ်ဢႃႈ။ ဢဝ်ထိင်ႉပႅတ်ႈ ဢဝ်ၼႅတ်ႈလႅၼ်ႈၸွမ်းၵႂႃႇလႄႈ တေၵႂႃႇၶိုၼ်းႁိမ်ဢဝ် ၶူဝ်းတီႈဢၼ် ပေႃႈၵႃႉဢၼ်ၵေႃႉၸႂ်လီၼၼ်ႉ ဢဝ်ၵႂႃႇ။ ၵေႃႈၼႆ ပေႃးပဵၼ်ၼၼ်မႃး ပေႃးလႅၼ်ႈၵႂႃႇထိုင်ၽင်ႇယဝ်ႉၼႆ ၵွပ်ႈပိူဝ်ႈဝႃႈ ၶဝ်ၽၢႆးႁိူဝ်းၶိုၼ်ႈၵႂႃႇ ပေႃးထိုင်ၵၢင်ယဝ်ႉၼႃႇ မၼ်းၵေႃႈသမ်ႉၶိုၼ်းႁွင်ႉသၼ်ႇသႂ်ႇ ၸဝ်ႈႁိူဝ်းၼၼ်ႉ ပွၵ်ႈမႃးၶိုၼ်းလႄႈ ၵဝ်တေပၼ်ငိုၼ်းၶိုၼ်းၼႆ။ ၵေႃႈၼႆ ပေႃႈၵႃႉၼၼ်ႉၵေႃႈဝႃႈ ၵႂႃႇလႄႈ ၵဝ်ပေႃးပၼ်ငိုၼ်းမိူဝ်းယဝ်ႉ ၵဝ်ပေႃးမဝ်ယဝ်ႉ။ ပေႃးမိူဝ်းၵႂႃႇတၢင်းပုၼ်ႉ ဢဝ်မိူဝ်းၵႂႃႇမႃးႁပ်ႉၵေႃႈမႃးႁပ်ႉလႄႈ မိူဝ်ႈလဵဝ်ၼႆႉ ပေႃးထိုင်ၵၢင်ယဝ်ႉ မိူဝ်းသူင်ႇၵဝ်ထိုင်တီႈၵွၼ်ႇလႄႈ ၶဝ်ၵေႃႈဢမ်ႇမႃးႁပ်ႉၼၼ်ႉၼႃႇ။ ၵမ်းၼႆႉ ပေႃးဢမ်ႇမႃးႁပ်ႉ ၵေႃႈဢဝ်ဢူၵ်းမၼ်းၸႂ် ၵွပ်ႈပိူဝ်ႈတေႃးသ မၼ်းပဵၼ်ၵူၼ်းတေႃးသယႂ်ႇ ဢဝ်မၼ်းတၢႆပႅတ်ႈဢႃႈ ဢဝ်ဢူၵ်းတႅၵ်ႇလႄႈ တၢႆပႅတ်ႈ။ မၼ်းၵေႃႈဝႆႉၵိၼ်ႇၽြႃးပဵၼ်ၸဝ်ႈဝႃႈ ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ်ၼႆႉ တေဢၢၼ်းပဵၼ်ယၢၼ်ႇသူႇၽြႃးပဵၼ်ၸဝ်ႈ ၵူႈၸၢတ်ႈၸၢတ်ႈၼႆႉ။ ဢၼ်ၼၼ်ႉသမ်ႉမႃးၶိုၼ်းပဵၼ်ၽႂ်ၼႆႉ ပေႃႈၵႃႉဢၼ်ၸႂ်ၵူတ်ႉၼၼ်ႉ သမ်ႉပွၵ်ႈၶိုၼ်းမႃးပဵၼ်တေႇဝတၢတ်ႈ။ ပေႃႈၵႃႉဢၼ်ၽူႈၸႂ်လီၼၼ်ႉၼႆႉ သမ်ႉမႃးပဵၼ်ၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ လေႃးၽၵေႃႈလီ မၼ်းဢမ်ႇဢွၼ်လီ ၽႂ်ၶႂ်ႈလႆႈၶွင်ပိူၼ်ႈ ၵမ်းလိုၼ်းသုတ်းမႃး ဢမ်ႇလႆႈ ႁႂ်ႈပဵၼ်တေႃးသ ၸႂ်လမ်ၸႂ်ၵမ်ႇ ၶႂ်ႈႁဵတ်းႁၢႆႉႁင်းပိူၼ်ႈ ထိုင်တီႈပဵၼ်တေႃးသၵေႃႈ ၽႂ်ၵေႃႈဢမ်ႇႁဵတ်းဢႃႈ။ တေႃးသၸဝ်ႈၵဝ်ႇ ႁဵတ်းႁင်းၸဝ်ႈၵဝ်ႇၵေႃႈ ဢဝ်မၢၵ်ႇႁူဝ်ၸႂ်တႅၵ်ႇပႅတ်ႈလႄႈ တၢႆပႅတ်ႈ ၼႂ်းႁႃႈၵမ်ႇၽႃႇ မိူဝ်ႈပူၼ်ႉမႃးၼၼ်ႉ ၸင်ႇလႆႈပဵၼ်ယၢၼ်ႇသူႇၽြႃးပဵၼ်ၸဝ်ႈႁဝ်းမႃး ၵူႈၸၢတ်ႈၸၢတ်ႈၼၼ်ႉၼႃႇ ၼပ်ႉတင်ႈတႄႇႁႃႈၵမ်ႇၽႃႇမႃးၼႆႉ တေႃႇထိုင် ၽြႃးပဵၼ်ၸဝ်ႈႁဝ်း ပေႃးလႆႈသပ်ႉပၺ်ႇၺုတၺၢၼ်ႇ ၼေႃႇလွင်းၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ မီးလွင်ႈမီးတၢင်းမၼ်း တီႈၶုၼ်ၽီ မႃႇၶ ၶုၼ်ၽီသဵတ်ႈၸႃးၼၼ်ႉ မႃးထၢမ် တွင်ႈထၢမ်တီႈၽြႃးပဵၼ်ၸဝ်ႈ ၵပ်းၵၢႆႇလူၺ်ႈလွင်ႈ ၵူၼ်းႁဝ်း ၵွပ်ႈပိူဝ်ႈသင်လႄႈ ဢမ်ႇလႆႈမိူၼ်ၼင်ႇဢၼ်ၵၢင်ၸႂ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ၵွပ်ႈပိူဝ်ႈ ဢိတ်ႉသႃႇမၸ်ႉသရိယ ၶွႆပိူၼ်ႈ ထီႇဢမ်ႇၶႂ်ႈပၼ်ပိူၼ်ႈၼႃႇ မၼ်းၵေႃႈၸပ်းဢဝ်ပေႃႈၵႃႉၼႆႉလီလီၵမ်းလဵဝ်။ ပေႃးပိူၼ်ႈလႆႈၵႂႃႇ သမ်ႉၶွႆပိူၼ်ႈၼၼ်ႉၼႃႇ ၵမ်းၼႆႉ ၶွင်ပိူၼ်ႈၼႆႉၵေႃႈ မီးၵႃႈ သမ်ႉဝႃႈဢမ်ႇမီးၵႃႈ သမ်ႉဢမ်ႇၶႂ်ႈပၼ်ၶွင်ၸဝ်ႈၵဝ်ႇ ၵႃႈၶၼ်ၶွင်ၸဝ်ႈၵဝ်ႇၼႆႉ ၵႃႈႁိုဝ်ၵူၺ်း သမ်ႉဢမ်ႇၶႂ်ႈပၼ် ၵႃႈၶၼ်ပိူၼ်ႈပေႃးပဵၼ်သႅၼ် ဢၼ်ၼႆႉၵွပ်ႈပိူဝ်ႈၶႂ်ႈလႆႈၶွင်လၢႆပိူၼ်ႈဝႃႈ လုၵ်ႉတီႈဢၼ်ၼၼ်ႉ ၵွပ်ႈပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျၢင်ႉမၼ်း ၵွပ်ႈပိူဝ်ႈတၢင်းႁၵ်ႉလႄႈတၢင်းၸင်း တၢင်းႁၵ်ႉတၢင်းၸင်းၼၼ်ႉ လုၵ်ႉတီႈလႂ်မႃး လုၵ်ႉတီႈသၼ်ႇတၸေႇတသိၵ်ႈ သၼ်ႇတၸေႇတသိၵ်ႈၼၼ်ႉ ၵွပ်ႈပိူဝ်ႈသင်လႄႈၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈဝိတၵ ဝူၼ်ႉၸၢမ်ႇ ၵူႈသမ်ႇသႅၼ်းပိူင် ၵွပ်ႈပိူဝ်ႈဝိတၵ ဝူၼ်ႉၸၢမ်ႇၼၼ်ႉ သုမ်းလုၵ်ႉတီႈလႂ်မႃးၼႆ လုၵ်ႉတီႈတၼ်ႇႁႃႇ လုၵ်ႉတီႈမႃႇၼ လုၵ်ႉတီႈတိတ်ႉထိ တၢင်းႁၼ်ၽိတ်း ၼႂ်းၵိလေႇသႃႇသၢမ်တူဝ်ၼႆႉ ဢွၼ်ႁူဝ်ထူဝ်းၼႃႈလႄႈ ၸင်ႇလႆႈၵိူတ်ႇၶိုၼ်ႈပဵၼ်မႃး။ ၼင်ႇႁိုဝ်လႄႈ တၼ်ႇႁႃႇ မႃႇၼ တိတ်ႉထိၼၼ်ႉ တေသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ဢၼ်ၼႆႉၵေႃႈ ႁဝ်းၵေႃႈလႆႈမႃးၸိမ်းတူၺ်းလွၼ်ႉမၼ်းၼႃႇ။ ၵေႃႈၼႃႇ မိူဝ်ႈၸဝ်ႉၼႆႉ ႁဝ်းတိုၵ်ႉသူတ်ႉၼမ်ႉမၼ်းယူႇ ၵေႃႈလႆႈႁၢမ်ႈလူဝ်ႇၵိၼ်တူဝ်မၼ်း ၵိၼ်လွၼ်ႉမၼ်းၼႃႇ။ ၵေႃႈၼႃႇ ဢွၼ်တၢင်းၼႆႉ ၸိမ်းတူၺ်းၼေႃႈ။ ပွၵ်ႈထူၼ်ႈသွင်မႃးၼႆႉ ႁၢမ်ႈသူတ်ႉၼမ်ႉမၼ်း၊ ပွၵ်ႈထူၼ်ႈသၢမ်မႃးၼႆႉ ႁၢမ်ႈ မိူဝ်ႈလဵဝ်ၼႆႉ ႁၢမ်ႈ သမ်ႉလူဝ်ႇၵိၼ်လွၼ်ႉမၼ်းၼႃႇ။ ၵေႃႈၼႃႇ လူဝ်ႇၵိၼ်တူဝ်ၵိၼ်လွၼ်ႉမၼ်းၼႃႇ။ ၵၢၼ်တြႃး ဢၼ်ႁဝ်းတေလႆႈပိုၵ်းလႆႈၵျၢင်ႉတိုဝ်းၵမ်ၵႂႃႇ ၵွပ်ႈပိူဝ်ႈ ၼင်ႇႁိုဝ်လႄႈ လွင်ႈတၢင်းဝိတၵ လွင်ႈတၢင်းဢၼ်ၸၢမ်ႇလီၼၼ်ႉလႄႈ မၼ်းတေတူၵ်းၵႂႃႇ။ ၼင်ႇႁိုဝ်လႄႈ သၼ်ႇတ ဢၼ်ပေႃးၶႂ်ႈလီ ဢၼ်ၼႂ်းၸေႇတသိၵ်ႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ မၼ်းတေႁၢႆၵႂႃႇ။ ၼင်ႇႁိုဝ်လႄႈ တၢင်းႁၵ်ႉတၢင်းၸင်းၼႆႉ မၼ်းတေဢမ်ႇမီး လႄႈ မၼ်းတေႁၢႆၵႂႃႇ။ ၼင်ႇႁိုဝ်လႄႈ ဢိတ်ႉသႃႇမိတ်ႉသရိယ လွင်ႈတၢင်းၶွႆလႄႈ လွင်ႈတၢင်းထီႇၼႆႉ မၼ်းတေႁၢႆၵႂႃႇၼႆၵေႃႈ ႁဝ်းၵေႃႈတေလႆႈဢဝ်ၶိူင်ႈဝိပသ်သၼႃႇ ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႃႈ တႃႇတေႁဵတ်းႁႂ်ႈတၼ်ႇႁႃႇ မႃႇၼ တိတ်ႉထိ ဢွၵ်ႇလႆႈၼႆၼႆႉ တေလႆႈဝူၼ်ႉဝိပသ်သၼႃႇ တေလႆႈႁဵတ်းတြႃးဝိပသ်သၼႃႇ။ တြႃးဝိပသ်သၼႃႇ တီႈဢၼ်မၼ်းပဵၼ်လွၼ်ႉပဵၼ်ၵႅၼ်ႇ တီႈဢၼ်မၼ်းယမ်ယမ်မၼ်းၼၼ်ႉၼႆႉၵေႃႈ ပဵၼ်ဢၼတ်ႉတဝိပသ်သၼႃႇ။ ၵွပ်ႈပိူဝ်ႈၼၼ် မၼ်းဝႃႈၵပ်းၵၢႆႇလူၺ်ႈလွင်ႈဝေႇတၼႃႇ ဢၼ်တၢင်းႁၵ်ႉတၢင်းၸင်းၼၼ်ႉ တၢင်းႁၵ်ႉၼၼ်ႉပဵၼ်သုၶဝေႇတၼႃႇ တၢင်းၸင်းၼၼ်ႉပဵၼ်တုၵ်ႉၶဝေႇတၼႃႇ။ ၵွပ်ႈပိူဝ်ႈၼႂ်းတွၼ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းပဵၼ်ဝေႇတၼႃႇ တႃႇႁဝ်းတေသိုပ်ႇႁေႃးၵႂႃႇ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေမႃးႁေႃးတၼႃႇ လွင်ႈဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၵူၼ်းႁဝ်းၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းတိတ်ႉထိ လွင်ႈတၢင်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် လွင်ႈတၢင်းတိတ်ႉထိ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉဢႃႈ လွင်ႈမႃႇၼ တိတ်ႉထိ လွင်ႈတၼ်ႇႁႃႇၼႆႉ ႁဵတ်းႁၢင်ႈသၢင်ႈပွင်လႄႈ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ ၵွပ်ႈပိူဝ်ႈမၼ်းပဵၼ်လႆႈ မၼ်းမၼ်ႈၵိုမ်း မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဢမ်ႇႁူႉဢမ်ႇႁၼ်ၸိူင်ႉၼၼ်ၼႆလႄႈ ၸင်ႇလႆႈတုၵ်ႉၶ၊ ၸင်ႇလႆႈမီးလွင်ႈတၢင်းၶၢၼ်ၸႂ် တုၵ်ႉယၢပ်ႇၶၢၼ်ၸႂ် ႁဵတ်းႁႂ်ႈၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်းၼႆ။ သင်ဝႃႈ ၵေႃႉလႂ်ႁူႉႁၼ်ထိုင် ဢၼတ်ႉတဝိပသ်သၼႃႇ ဢၼတ်ႉတလၵ်ႉၶၼသုတ်ႈယဝ်ႉၼႆၸိုင် ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ ၶဝ်ႈမႃးတီႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မၼ်းၸႅၵ်ႇၽႄဝႆႉ မီးသၢမ်ဢၼ်၊ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇ။ တုၵ်ႉၶဝေႇတၼႃႇၼၼ်ႉၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပဵၼ်ႁိုဝ်ဢႃႈ၊ ၸဵပ်းဝႃႈ ၵႅၼ်ႇဝႃႈ သႅပ်ႇဝႃႈ မႆႈဝႃႈ ၼၵ်းဝႃႈ ၶႅင်ဝႃႈ ၵတ်းပူၼ်ႉဝႃႈ ၸူႉဝႃႈ ၸပ်းဝႃႈ ၸိုမ်းဝႃႈ ၸိူဝ်းၼႆႉ ပဵၼ်တုၵ်ႉၶဝေႇတၼႃႇ။ ဢၼ်မၼ်းဝဝ် ဢၼ်မၼ်းဢူၼ်ႈ ဢၼ်မၼ်းဢွၼ်ႇ ဢၼ်မၼ်းယၢႆႈ ဢၼ်မၼ်းယဵၼ် ဢၼ်မၼ်းဢုၼ်ႇၼႆႉ ပဵၼ်သုၶဝေႇတၼႃႇ။ ၼႂ်းတီႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ တေဝႃႈတုၵ်ႉၶၵေႃႈဢမ်ႇၸႂ်ႈ၊ တေဝႃႈသုၶၵေႃႈဢမ်ႇၸႂ်ႈ၊ ပဵၼ်ဝၢင်း ပဵၼ်ဢုပဵၵ်ႉၶႃႇ။ ဢၼ်ၼႆႉႁွင်ႉဝႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးဢဝ်ယမ်ယမ်မၼ်းဝႃႈၼႆတႄႉၵေႃႈ ၸဵပ်း ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉပဵၼ်တူဝ်ဝေႇတၼႃႇ ၼၶၼ်ႇထႃႇ ဢၼတ်ႉတ။ ၵဝ်ၸဵပ်း ၵဝ်ဢမ်ႇမီး၊ ၸဵပ်းပဵၼ်ၵဝ် ၸဵပ်းၵေႃႈဢမ်ႇပဵၼ်ၵဝ်၊ ၵဝ်ၵေႃႈဢမ်ႇပဵၼ်ၸဵပ်း၊ ၸဵပ်းၼႆႉၵေႃႈမၼ်းဢမ်ႇမီး၊ ၸဵပ်းၼႆႉၵေႃႈမၼ်းဢမ်ႇၸႂ်ႈၵဝ် ဢၼတ်ႉတ။ တီႈယမ်ယမ်မၼ်းၼႆႉ ပဵၼ်ဢၼ်ၼၼ်ႉ။ ၸင်ႇလႆႈဝႃႈ ဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇ၊ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတႃႇ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် ၸဝ်ႈဢတ်ႉတိယ တူၵ်းပဵၼ်ရႁၢၼ်းတႃႇၵႂႃႇ ၼႂ်းဝေႇတၼႃႇၼႆႉ မိူၼ်ႁဝ်းမႃးၼင်ႈတြႃးၵၼ်မိူဝ်ႈလဵဝ်ၼႆႉၼႃႇ။ ပေႃးႁဝ်းၼင်ႈၵႂႃႇၼႆႉ တူဝ်ၼႆႉၵေႃႈ ဢမ်ႇမီးယဝ်ႉဢႃႈ၊ ၸႂ်ၼႆႉၵေႃႈ ၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ လိူဝ်သေဝႃႈ ၸဵပ်းၵႂႃႇ ပေႃးမႃးၼင်ႈၼႆႉ ဢမ်ႇတၼ်းယၵ်ႉတူဝ် ဢမ်ႇတၼ်းယၵ်ႉၸႂ်ဢႃႈ၊ မၼ်းသုၼ်သၢၼ်လေႃးလႄးၵၼ်မူတ်းဢႃႈ၊ မၼ်းသုၵ်ႉသၵ်ႉမူတ်းယဝ်ႉဢႃႈ၊ မၼ်းမိုၼ်းၶိုၼ်ႈတိုဝ်ႉၵႂႃႇသဵင်ႈသဵင်ႈယဝ်ႉဢႃႈၼႆ ပိူၼ်ႈဝႃႈၼၼ်ၼႃႇ။ တင်းဝႃႈၵေႃႈ မိုၼ်းၶိုၼ်ႈတိုဝ်ႉၵႂႃႇသဵင်ႈသဵင်ႈ။ မႃးတၢင်းလႂ်ၵေႃႈလၢႆး၊ ဝိတ်ႉသၢႆႉၵေႃႈၸဵပ်း ဝိတ်ႉၶႂႃၵေႃႈၸဵပ်း၊ မႃးတၢင်းၼႃႈၵေႃႈၸဵပ်း မႃးတၢင်းလင်ၵေႃႈၸဵပ်း၊ ႁဵတ်းႁိုဝ်ၵေႃႈၸဵပ်း ၸဵပ်းၵႂႃႇၼႆ မီးၵၢၼ်ၸဵပ်းၶိုၼ်ႈၼႆ တူဝ်ၵေႃႈပေႃးဢမ်ႇႁၼ် ၸႂ်ၵေႃႈပေႃးဢမ်ႇႁၼ်ယဝ်ႉဝႃႈ ဢၼ်ၼၼ်ႉၼႃႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၼၼ်ႉၼႃႇ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၸဝ်ႈၽတ်ႉတိယၼႆႉ မၼ်းမႃးပွင်ႇတီႈၼႆႈ၊ ပေႃးပွင်ႇတီႈၼႆႈၵေႃႈ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးၸဝ်ႈၽတ်ႉတိယ တူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆၵေႃႈ ၸဝ်ႈမႁႃႇၼႃႇမၼ်း တူၵ်းပဵၼ်သေႃးတႃႇပၼ်ႇ။ မႁႃႇၼႃႇမၼ်းမီးသွင်ၸဝ်ႈ၊ မႁႃႇၼႃႇၼႂ်းပၼ်ႇၸဝၵ်ႉၵီႇၼႆႉၸဝ်ႈၼိုင်ႈ၊ မႁႃႇၼႃႇမၼ်းတီႈပဵၼ်ၶုၼ်ႁေႃၶမ်း ပဵၼ်လုၵ်ႈပီႈလုၵ်ႈၼွင်ႉၽြႃးပဵၼ်ၸဝ်ႈၼၼ်ႉၵေႃႉၼိုင်ႈ။ ပေႃးပဵၼ်ၼၼ်ၵေႃႈ မႁႃႇၼႃႇၼၼ်ႉ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈဢသၸ်ႉၸိသမ်ႉ ပဵၼ်လွင်းသေႃးတႃႇပၼ်ႇ။ ၵွပ်ႈပိူဝ်ႈမႃးႁေႃးထိုင်တီႈဝေႇတၼႃႇၼႆႉၼႆၵေႃႈ ၸဝ်ႈၼႆႉၵေႃႈ ပွင်ႇၸႅင်ႈလႅင်းၸႂ်ၵႂႃႇ ထိုင်တီႈပေႃးတူၵ်းပဵၼ်ရႁၢၼ်းတႃႇၵႂႃႇ။ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃးၶၼ်ႇထႃႇႁႃႈပိူင် မူတ်းမူတ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၼႂ်းသၺ်ႇၺႃႇၼႆႉၵေႃႈ မိူၼ်ၵၼ်ၼႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ သၺ်ႇၺႃႇတီႈဢၼ်မၼ်းၵႂႃႇၸဵပ်းဝႆႉတီႈၵဝ်ႇတီႈလဵဝ်ၼၼ်ႉၼႃႇ၊ သၺ်ႇၺႃႇဢၼ်တႄႉတႄႉမၼ်း သၺ်ႇၺႃႇၼႂ်းပရမတ်ႉ။ သၺ်ႇၺႃႇတီႈဢၼ်ႁဝ်းၵႂႃႇဝူၼ်ႉ လွင်ႈတီႈဢၼ်ႁဝ်းၸိုဝ်ႈၸမ်တွင်းဝႆႉၼၼ်ႉ ဢၼ်ၼၼ်ႉပဵၼ်သၺ်ႇၺႃႇတၢင်းၼွၵ်ႈ။ ဢၼ်ႁဝ်းတွင်းဢၼ်လႂ်ဢၼ်ၼိုင်ႈ ပဵၼ်ၸိူင်ႉၼၼ် ထမ်းၼႆႉပဵၼ်ၸိူင်ႉၼၼ် ဢၼ်ၼၼ်ႉပဵၼ်ၸိူင်ႉၼၼ် ၼႆႉသၺ်ႇၺႃႇတၢင်းၼွၵ်ႈ။ ဢၼ်ႁဝ်းလႆႈႁဵၼ်းႁူႉပိင်ႇၺႃႇ တၢင်းႁူႉတၢင်းမေႃၸိူဝ်းၼႆႉ မၼ်းပဵၼ်သၺ်ႇၺႃႇတၢင်းၼွၵ်ႈ။ ၵူၺ်းၵႃႈ ပေႃးသၺ်ႇၺႃႇတၢင်းၼႂ်းၼႆႉ ပေႃးႁဝ်းမႃးၼင်ႈဢဝ်ၼႆႉ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမႃးၼႆႉ မႃးၸဵပ်းဢၼ်ၼၼ်ႉၼႃႇ ၵႂႃႇၸဵပ်းဝႆႉတီႈၵဝ်ႇတီႈလဵဝ်။ ယိင်ႈလဵၵ်ႉယိင်ႈၸဵပ်းဢႃႈ၊ ၸဵပ်းဝႆႉပေႃးဢမ်ႇမေႃႁၢႆၼၼ်ႉၼႃႇ၊ ဢၼ်ၼၼ်ႉၼႃႇ သၺ်ႇၺႃႇတူဝ်ၼၼ်ႉၼႃႇ။ ၼႆၵေႃႈ ပေႃးထိုင်ဝၼ်းမိူဝ်ႈၽုၵ်ႈမႃး ႁဝ်းၵွႆႈသပ်းလႅင်းႁႂ်ႈၵႂၢင်ႈၵႂၢင်ႈ။ ပေႃးႁဝ်းတေသပ်းလႅင်းၵႂၢင်ႈဝၼ်းမိူဝ်ႈၼႆႉၼႆၵေႃႈ မိူဝ်ႈၽုၵ်ႈႁဝ်းဢမ်ႇၸၢင်ႈသပ်းလႅင်းယဝ်ႉဢႃႈ။ ၵွပ်ႈပိူဝ်ႈၼႆ ဝၼ်းမိူဝ်ႈၼႆႉၼႆၵေႃႈ ႁဝ်းဢဝ်လွင်ႈဝေႇတၼႃႇပဵၼ်ပိူင်လူင်ဢႃႈ။ ၼႆ ပေႃးႁဝ်းႁတ်းၼႆၵေႃႈ ႁဝ်းတေပဵၼ်ၼွင်ႉၶွင်ၸဝ်ႈၽတ်ႉတိယ။ မၼ်းလူဝ်ႇဝူၼ်ႉယၢင်ႇၼမ်လူးၼႆ။ မိူၼ်ႁဝ်းၵႆႉဝႃႈ ၵူႈဝၼ်းၼၼ်ႉၼႃႇ ထမ်းမီးႁၼ် ႁၼ်ၸဵပ်းၼႃႇ၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတၼႃႇ၊ ပဵၼ်ဝေႇတၼႃႇၵမ်းလဵဝ်ၼၼ်ႉၼႃႇ။ ထမ်းမီးႁၼ် ႁၼ်တုၵ်ႉၶၼႃႇ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႃႇ၊ ၼၼ်ႉၼႃႇ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတၼၼ်ႉၼႃႇ။ ၸွင်ႇဝႃႈ ၼႂ်းတၼ်ႇႁႃႇ မႃႇၼ တိတ်ႉထိ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးၵွႆပႅတ်ႈလႆႈၼႆၼႆၵေႃႈ လွင်ႈတၢင်းတီႈဝႃႈ ဝိတၵ်ႉၵ သၼ်ႇတ တၢင်းႁၵ်ႉတၢင်းၸင်း ဢိတ်ႉသႃႇမိတ်ႉသရိယၼႆၵေႃႈ ႁၢႆပႅတ်ႈ လူႉပႅတ်ႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းပဵၼ်ၽွၼ်းဢၼ်ၸူဝ်းမၼ်းသဵင်ႈသဵင်ႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ လုၵ်ႉတီႈတၼ်ႇႁႃႇ မႃႇၼ တိတ်ႉထိ။ ၼင်ႇႁိုဝ်လႄႈ မႃႇၼ တိတ်ႉထိ တၼ်ႇႁႃႇၼႆႉ မၼ်းတေတူၵ်းသဵင်ႈလႆႈၼႆၵေႃႈ တေလႆႈပိုင်ႈဢိင်လိူဝ်သေဝေႇတၼႃႇ။ ၼႂ်းတုၵ်ႉၶဝေႇတၼႃႇၼႆႉ တေၵႂႃႇဢဝ်သုၶၵေႃႈဢမ်ႇလႆႈ၊ တေၵႂႃႇဢဝ်ဢုပဵၵ်ႉၶႃႇၵေႃႈဢမ်ႇလႆႈ။ ၼင်ႇႁိုဝ်လႄႈ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ ၼင်ႇႁိုဝ်ၾႆးတေလုၵ်ႉလူတ်ႇသူၼ်းၾႆးတိၵ်းတိၵ်းဢႃႈ။ ၸွင်ႇဝႃႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈဢႃႈ။ ပေႃးပဵၼ်ၼၼ်မႃးၼႆႉ တၼ်ႇႁႃႇၼႆႉ မၼ်းတေတူၵ်းပႅတ်ႈ။ မၼ်းၸၢင်ႈႁဵတ်းႁၢင်ႈသၢင်ႈပွင် တႃႇတေသိုပ်ႇၵႂႃႇတၢင်းၼႃႈ။ ပေႃးႁဝ်းယိူၼ်ႉၸဵပ်း ယိူၼ်ႉတုၵ်ႉၶလႆႈ ပေႃးႁဝ်းယိူၼ်ႉယၢပ်ႇလႆႈ ၸွင်ႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃး၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃးဝႃႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ၽြႃးဝႃႈ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ၽြႃးဝႃႈ။ ၸွင်ႇဝႃႈ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼႆၵေႃႈ ပွင်ႇဝႃႈ ႁၼ်တြႃး ႁူႉတြႃး ႁပ်ႉဢဝ်တြႃး။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၼႆၵေႃႈ ပွင်ႇဝႃႈ ႁၼ်တြႃး ႁူႉတြႃး ႁပ်ႉဢဝ်တြႃး။ ၼၼ်ၵေႃႈ ႁၼ်ၽြႃး ႁူႉၽြႃး ႁပ်ႉဢဝ်ၽြႃး။ ပေႃးဢတ်ႉတတူၵ်းပုတ်းၵႂႃႇယဝ်ႉၵေႃႈ ၸဵပ်းလႄႈတုၵ်ႉၶၼႆၵေႃႈ ႁၢႆၵႂႃႇ မီး လွင်ႈတၢင်းႁၵ်ႉ လွင်ႈတၢင်းၸင်း လွင်ႈတၢင်းဢိတ်ႉသႃႇမိတ်ႉသယ လွင်ႈတၢင်းလေႃးၽ ၶႂ်ႈလႆႈၶွင်ပိူၼ်ႈ လွၵ်ႇလွၵ်ႇလၢႆလၢႆ မီး လွင်ႈတၢင်းၸႂ်ဝူၼ်ႉၵႂၢင်ၵႂၢင်ဝိူဝ်ႈဝိူဝ်ႈယူႇ ၸိူဝ်းၼႆႉၵေႃႈ မၼ်းမီး မၼ်းၵေႃႈ ၵွႆႈၵွႆႈတူၵ်းႁၢႆပႅတ်ႈၵႂႃႇ။ မီးလၢႆးၼႆႉၵေႃႈ တေဢဝ်တူၵ်းပႅတ်ႈလႆႈ။ ဢၼ်ၼႆႉ မၼ်းၵေႃႈမႃးၸွမ်းၼႂ်းဝေႇတၼႃႇ လႄႈတၼ်ႇႁႃႇ ၼႂ်းၵၢင်ၵႄႈသွင်တူဝ်ၼႆႉဢႃႈ။ တႃႇတေၽႃႇသတ်းတတ်းပႅတ်ႈ တၼ်ႇႁႃႇၵိလေႇသႃႇလူင်ၼႆႉၼႆၵေႃႈ တေလႆႈပိုင်ႈဢိင် ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႃႇ တႃႇတေၽဝ်ၵိလေႇသႃႇလႆႈၼႆႉ။ ပေႃးလွင်ႈဢၼ်သုၶ ၵိုတ်းၵတ်းယဵၼ်သိူဝ်းသႃႇၼႆႉ မၼ်းၽဝ်လႆႈဢႃႈ။ တႃႇတေႁဵတ်းႁႂ်ႈၸႂ်ႁဝ်းၼိမ်လႄႈ ဢမ်ႇၵႂႃႇတၢင်းၼႆႉတၢင်းၼၼ်ႉၼႆႉ လိူဝ်သေတုၵ်ႉၶၼႆႉ လိူဝ်သေဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ လိူဝ်သေဢၼ် ထၢတ်ႈလိၼ်ၼမ်ႉလူမ်းၾႆးၼႆႉ တႃႇတေသုမ်ယဝ်ႉၵေႃႈသုမ်ထႅင်ႈ တႃႇတေသူၼ်းယဝ်ႉၵေႃႈသူၼ်းထႅင်ႈ ၼင်ႇႁိုဝ်မၼ်းပေႃးတေၸဵပ်းၵိူတ်ႇၶိုၼ်ႈဝႆးဝႆး ၼင်ႇႁိုဝ်တုၵ်ႉၶပေႃးတေထိုင်ဢူၵ်းထိုင်ၸႂ် ၼင်ႇႁိုဝ်လႄႈ ႁဝ်းတေပေႃးတေလႆႈယိူၼ်ႉၼႆလႄႈ ၵႂႃႇလႆႈငၢႆႈငၢႆႈ မၼ်းၸဵပ်းဝႆးၵိူဝ်ႇ တုၵ်ႉၶဝႆးၵိူဝ်ႇၵေႃႈ ၵိလေႇသႃႇႁဝ်းၼႆႉ မၼ်းၵေႃႈတေမဝ်ဝၢင်း တေႃႇထိုင်မၼ်းတေသုတ်းၵႂႃႇမိူၼ်ၵၼ်ၼၼ်ႉ မၼ်းၸႂ်ႈ ပေႃးဝႃႈမၼ်းႁႅင်းၵေႃႈ မၼ်းၽဝ်ပေႉလႆႈ လႄႈၵေႃႈ ပိူဝ်ႈၼၼ်ၼႃႇ ပေႃးဢဝ်လႆႈငၢႆႈဝႃႈၼၼ်ၼႆၵေႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇၼႃႇ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵေႃႈၼႆ ပေႃးမႃးႁုပ်ႈႁူဝ်တင်းမူတ်းတင်းသဵင်ႈၼႆ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈဢမ်ႇၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ပေႃးၽႂ်ႁူႉႁၼ်ၸိူင်ႉၼၼ်ယဝ်ႉၼႆၵေႃႈ ၸင်ႇလႆႈပူၼ်ႉတၢင်းတုၵ်ႉၶလႆႈ။ ပေႃးဢမ်ႇႁၼ်ၸိူင်ႉၼၼ်ၼႆၵေႃႈ တေလႆႈတုၵ်ႉၶ ၵွပ်ႈပိူဝ်ႈတေလႆႈၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ်တၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ပဵၼ်ဢၼိၸ်ႉၸ။ ပေႃးပဵၼ်ၼၼ်ၵေႃႈ တိုၼ်းတုၵ်ႉၶမၢၼ်ႇမၢၼ်ႇ။ ပေႃးပဵၼ်ၼၼ်ၼႆၵေႃႈ တိုၼ်းတေဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁဵတ်းၸိူဝ်းႁဵတ်းလွင်ႈ ၵေႃႈတေလႆႈၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ် ပဵၼ်တၢႆ တၢႆတိၵ်းတိၵ်း။ ဢၼ်ၼႆႉႁဝ်းဝႃႈ မႃးၼႂ်းတွၼ်ႈဝေႇတၼႃႇ ၼၶၼ်ႇထႃႇ ဢၼတ်ႉတ။ ဢၼ်ၼႆႉႁဝ်းၸိမ်းတူၺ်း လွၼ်ႉမၼ်းၼႃႇ။ ၵမ်းၼႆႉ ႁဝ်းသမ်ႉၶိုၼ်းတေလၢင်ႉဝၢၼ်ႇၶိုၼ်းၼႃႇ၊ လၢင်ႉယဝ်ႉၵေႃႈ ငူပ်ႉပႅတ်ႈ။ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉၼႆႉ၊ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း၊ ၽူႈႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ဢၼတ်ႉတ။ ပေႃးမၼ်းပေႃႇမႃးတီႈတူဝ်ၵေႃႈ ဢမ်ႇမီးတူဝ်၊ ပေႃႇမႃးတီႈၸႂ်ၵေႃႈ ဢမ်ႇမီးၸႂ်၊ ပေႃႇမႃးတီႈၸဵပ်းၵေႃႈ ဢမ်ႇမီးၸဵပ်း။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼၼ်ႉၵေႃႈ ဢမ်ႇမီးၵဝ်၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉထိုင်တီႈႁဝ်းလၢင်ႉဝၢၼ်ႇၼႃႇ။ ၵမ်းၼႆႉ ႁဝ်းသမ်ႉလၢင်ႉဝၢၼ်ႇ ႁဝ်းဢမ်ႇလူဝ်ႇငူပ်ႉဝၢၼ်ႇၼႃႇ။ ၵမ်းၼႆႉ ၼႆႉၵေႃႈ ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။